ၶိုၼ်းမီးလွင်ႈတွၵ်ႇတႅၵ်ႇၵၼ်ၼႃႇ ႁၢင်ႇၵၼ်ၵႂႃႇ။ ၵမ်းၼႆႉ ဢၼ်ပဵၼ် ၶဝ်ဝႃႈ ပိူၼ်ႈထႆးၶဝ်ဝႃႈ ၵြသူင်ၵလႃးႁူမ်ၶႃႈၼေႃႈ၊ တႆးႁဝ်းတေလႆႈႁွင်ႉဝႃႈ ၸွမ်ပွင်သိုၵ်း ဢၼ်ပဵၼ် တူဝ်ႇၼႄႇထရမ်ႉၶဝ် တႅင်ႇတင်ႈၶိုၼ်ႈမႃးၶႃႈၼေႃႈ။ ၽိတ်ႉႁဵၵ်ႉသဵတ်ႉၼႆႉ မႃးတီႈလႂ်လႃႇၼႆ မႃးတီႈသိင်ႇၵပူဝ်ႇ။ မႃးတီႈသိင်ႇၵပူဝ်ႇၼႆႉ မၼ်းမႃးတိုၵ်းသူၼ်းၼႂ်းဢေးသျႃးၼႃႇၶႃႈၼေႃႈ၊ မႃးတိုၵ်းသူၼ်းၼႂ်းဢေးသျႃးဝႃႈ ၼႂ်းၵုၼ်ဢေးသျႃးၼႆႉ တေထုၵ်ႇၶႄႇၼႆႉ ၶုၵ်ႉၶၢမ်ႇလုၵ်ႉလၢမ်းယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းၵုၼ်ဢေးသျႃး ၵူႈမိူင်းမိူင်းၼႆႉ တေလႆႈၽိူမ်ႉၼႃႇ ၽိူမ်ႉထႅမ်ငိုၼ်း တႃႇတေႁၢင်ႈႁႅၼ်းၶိူင်ႈမႆႉတၢင်းတိုဝ်းၼႂ်းၵၢၼ်သိုၵ်းၼႃႇ ႁႂ်ႈသႂ်ႇငိုၼ်းႁႂ်ႈႁၢမ်းၼမ်ၼၼ်ႉၶႃႈၼႃႇၼေႃႈ။ မၼ်းၸင်ႇဝႃႈ ငိုၼ်း ပိူၼ်ႈထႆးၶဝ်ဝႃႈ ငူပ်ႉပမၢၼ်းၶႃႈၼေႃႈ။ မၼ်းၸင်ႇဝႃႈ တႃႇတေၸႂ်ႉၼႂ်းၵၢၼ်သိုၵ်းၵႃႈႁိုဝ် တႃႇတေၸႂ်ႉၼႂ်းၶိူင်ႈလၢၵ်ႈၼၢၵ်ႈၼႆႉၸိူင်ႉႁိုဝ် တေႃႇပီၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ မိူၼ်ၸိူင်ႉၼင်ႇ ၽိတ်ႉႁဵၵ်ႉသဵတ်ႉၼႆႉ မၼ်းၸဝ်ႈမႃးလၢတ်ႈဝႃႈ ၶႄႇၼႆႉ ပဵၼ်တူဝ်လုၵ်ႉလၢမ်း တူဝ်ၶုၵ်ႉၶၢမ်ႇပိူၼ်ႈၼေႃႈ၊ ပဵၼ်တူဝ်ဢၼ်ပဵၼ်ၽေးတီႈသုတ်းၼႂ်းလုမ်ႈၾႃႉ။ ၶႄႇၼႆႉ တေ မၼ်းၶႂ်ႈပဵၼ်မၢႆၼိုင်ႈၼႆႉ မၼ်းတေလုၵ်ႉလၢမ်းဢေးသျႃး လၢႆလၢႆမိူင်းၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢေးသျႃး လၢႆလၢႆမိူင်းၼႆႉၵေႃႈ တေလႆႈႁူမ်ႈမိုဝ်းၵၼ် ႁႂ်ႈမၼ်းယုၵ်ႉတူဝ်တႅၵ်ႈ မၼ်းဝႃႈ လူဝ်ႇလႆႈယုၵ်ႉ လူဝ်ႇလႆႈႁဵတ်းမိူၼ်ၸိူင်ႉၼင်ႇ ၼႂ်းယူးရူပ်ႉလႄႈ ၼႃႇတူဝ်ႇႁဝ်းၼႆႉ မၼ်းဝႃႈၼေႃႈ။ ပေႃးဝႃႈမႃးႁဵတ်းၸိူင်ႉၼၼ်ၸိူင်ႉၼၼ်ၼႆႉ မိူၼ်ၸိူင်ႉၼင်ႇ ၼႂ်းလုၵ်ႈၸုမ်းၼႃႇတူဝ်ႇၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လၢတ်ႈဝႆႉဝႃႈ ၵူႈမိူင်းမိူင်းၼႆႉ တေလႆႈသႂ်ႇငိုၼ်း တႃႇၸႂ်ႉၼႂ်းၵၢၼ်သိုၵ်းၼႆႉ မိူဝ်ႈၸႃႉၼႆႉ တူၵ်းယွၼ်းမႃး 2% ၼႆၶႃႈၼႃႇ၊ တူၵ်းယွၼ်း 2%။ မိူင်းလႂ်တီႈပဵၼ်လုၵ်ႈၸုမ်းၼႃႇတူဝ်ႇၼႆႉ ပေႃးဢမ်ႇသႂ်ႇငိုၼ်း 2% ၼႆၵေႃႈ ပွင်ႇဝႃႈ သင်ပဵၼ်သင်မႃးၵေႃႈ ဢမေႇရိၵႃႇၼႆႉ တေဢမ်ႇၶဝ်ႈၸွႆႈဢႃႈ။ ၼႃႇတူဝ်ႇၵေႃႈ ဢမေႇရိၵႃႇၼႆႉ တေၸၢင်ႈထွၼ်တူဝ်ဢွၵ်ႇဢႃႈ ၼႃႇ။ ဢၼ်ၼၼ်ႉ တူဝ်ႇၼႄႇထရမ်ႉ ပဵၼ်ၵူၼ်းႁႃ ၵူၼ်းတူၵ်းယွၼ်း။ ၵမ်းၼႆႉ ၽိူဝ်ႇမၼ်းလႆႈၶိုၼ်ႈမႃးပဵၼ်ပရထႃးၼႃးထိပေႃးတီး မၼ်းယွၼ်းၵႃႈလႂ်ၼႃႇ၊ ယွၼ်း 5% ၶွင်လၢႆးလႆႈၶွင်ၸိုင်ႈမိူင်းၶဝ် တေႃႇပီၼေႃႈ၊ ႁႃႈပုၼ်ႈ ႁႃႈပုၼ်ႈၶွင်လၢႆးလႆႈၶွင်ၸိုင်ႈမိူင်းၶဝ်ၼၼ်ႉၼႃႇ၊ တႃႇႁႃႈပုၼ်ႈၼၼ်ႉ တေလႆႈမႃးၼႂ်းၵၢၼ်သိုၵ်းၵူၺ်း တႃႇတေႁၢင်ႈႁႅၼ်းၶိူင်ႈလၢၵ်ႈၼၢၵ်ႈ တႃႇတေႁပ်ႉမိုဝ်းၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ 5% ၼႆႉၵေႃႈ မိူဝ်ႈလဵဝ်ၼႆႉ ယူးရူပ်ႉၶဝ် ၼႃႇတူဝ်ႇၶဝ်ၼႆႉ ၶဝ်ၽွမ်ႉဢႃႈ တႃႇတေႁဵတ်းၸွမ်းၶႃႈၼႃႇ။ ယွၼ်ႉပိူဝ်ႈသင်လႃႇၼႆ ယူးရူပ်ႉၼႆႉ ဢၼ်တႃႇတေႁႄႉၵင်ႈယူးရူပ်ႉလႄႈ မီးႁႅင်းသေလႄႈ ပဵၼ်ပီႈယႂ်ႇဢွၼ်ႁူဝ်ပိူၼ်ႈလႆႈၼၼ်ႉ မၼ်းမီးဢမေႇရိၵၢၼ်ႇၵူၺ်း။ တေဢဝ်ၾရင်ႇသဵတ်ႇမႃးၵေႃႈ ဢမ်ႇပေႉတူဝ်တႄႉတႄႉၼႃႇ၊ တေဢဝ်ယေႇရမၼ်းမႃးၵေႃႈ ဢမ်ႇပေႉတူဝ်တႄႉတႄႉ၊ တေဢဝ်ဢင်းၵိတ်ႉမႃးၵေႃႈ ဢမ်ႇပေႉတူဝ်တႄႉတႄႉ။ ၵူၺ်းၵႃႈ ဢင်းၵိတ်ႉ ၾရင်ႇသဵတ်ႇ ယေႇရမၼ်းၼႆႉ သၢမ်ၵေႃႉၼႆႉ ၶဝ်ယိပ်းမိုဝ်းၵၼ်ဝႆႉယူႇယဝ်ႉၼႃႇ။ ၵူၺ်းၵႃႈ ပေႃးမီးဢမေႇရိၵၢၼ်ႇၶဝ်ႈမႃးထႅင်ႈၼႆၼႆႉ မၼ်းၵႅၼ်ႇၶႅင် တႃႇတေႁပ်ႉမိုဝ်းၶႄႇဝၼ်းတၢင်းၼႃႈၼႆႉ မၼ်းလႆႈမႆႈၸႂ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တူဝ်ႇၼႄႇထရမ်ႉၵေႃႈ မၼ်းလွၵ်ႇလွင်ႈလႆႈၼႃႇၶႃႈၼႃႇ၊ လွၵ်ႇဝႃႈ ပေႃးသူၵူဝ်သဵင်ႈငိုၼ်း ပေႃးသူဢမ်ႇယွမ်းၸၢႆႇငိုၼ်း လၢႆးလႆႈသူ တေႃႇၼိုင်ႈၸိုင်ႈမိူင်း ယဝ်ႉၵေႃႈ 5% ၶွင်လၢႆးလႆႈၶွင်ၸိုင်ႈမိူင်းသူ တေႃႇၼိုင်ႈပီၼၼ်ႉ 5% ၼၼ်ႉ တေလႆႈသႂ်ႇမႃး တႃႇႁႃႈပုၼ်ႈ ႁႃႈပုၼ်ႈၼၼ်ႉ တေလႆႈသႂ်ႇ ယဝ်ႉၵေႃႈ မႃးၽိူမ်ႉၶိူင်ႈလၢၵ်ႈၼၢၵ်ႈ တႃႇၸႂ်ႉတိုဝ်း။ မိူဝ်ႈလဵဝ်ၼႆႉ ဢၼ်ၶဝ် မိူၼ်ၸိူင်ႉဢၼ် တူဝ်ႇၼႄႇထရမ်ႉၼႆႉ တေႁဵတ်းမႃးထႅင်ႈ ယၢင်ႇၼႆ ၶိူင်ႈလၢၵ်ႈၼၢၵ်ႈ ဢၼ်ႁႄႉၵင်ႈၼိူဝ်တၢင်းၵၢင်ႁၢဝ်ၼႆႉၶႃႈၼႃႇ၊ ႁႄႉၵင်ႈတၢင်းၵၢင်ႁၢဝ် ဢၢႆႇရၼ်ႇတူမ်းၼႆႉ ပဵၼ်ၶွင်ဢိတ်ႇသရေးၶႃႈၼေႃႈ၊ မၼ်းတေမီးမႃး တင်ႈၸိုဝ်ႈမၼ်းထႅင်ႈ ၶူၵ်ႉတူမ်းၼႆႉႁႃႉ ၼၼ်ႉၸိုဝ်ႈမၼ်းၵေႃႈ ၶႂ်ႈဝႃႈယၢပ်ႇပႅတ်ႈၵေႃႈၶႃႈၼေႃႈ။ တီႈၼႆႈၼႆႉ မၼ်းၵေႃႈတေႁဵတ်းဢွၵ်ႇမႃးထႅင်ႈၼႃႇ တေပိုတ်ႇတူဝ် တေၶတ်းၸႂ်ႁဵတ်းၵႂႃႇၼႆၵေႃႈ ၶႄႇၵေႃႈသၢၼ်ၶတ်း ၵဝ်းလီၼိူဝ်သၢၼ်ၶတ်း ၵေႃႈသၢၼ်ၶတ်းသေတႃႉၵေႃႈ ဢမေႇရိၵၢၼ်ႇၵေႃႈလၢတ်ႈဝႃႈ တေဢၼ်ႁဵတ်းႁႂ်ႈလႆႈၶႃႈၼေႃႈ။ ဢၼ်ၼၼ်ႉတႄႉ မၼ်းတေႁႄႉၵင်ႈလႆႈၼိဝ်းၶလီးယႃး တေႁႄႉၵင်ႈလႆႈၶိူင်ႈမိၼ် ႁႄႉၵင်ႈလႆႈတရူၼ်း ႁႄႉၵင်ႈလႆႈၵူႈမဵဝ်းၶႃႈ။ ဢၼ်တီႈဢမေႇရိၵၢၼ်ႇၶဝ်တေဝၢင်းၽႅၼ်တႃႇတေႁဵတ်းၼႆၶႃႈၼႃႇ တေဝၢင်းၽႅၼ်တႃႇတေႁဵတ်း။ ၵေႃႈၼႆ ၶႄႇၶဝ်ဝႃႈ ပေႃးဢမေႇရိၵၢၼ်ႇၶဝ်ႁဵတ်းၵေႃႈ တၢင်ႇမိူင်းၵေႃႈတေႁဵတ်းဢႃႈ မၼ်းတေပဵၼ်လွင်ႈၶေႉၶဵင်ႇၵၼ် ၶိူင်ႈလၢၵ်ႈၼၢၵ်ႈႁႅင်းၼႃႇ။ ဢၼ်ၼၼ်ႉတႄႉ ႁဝ်းတေသၢၼ်ၶတ်းႁႂ်ႈထိုင်တီႈသုတ်းၼႆဝႃႈ ၶႄႇတေသၢၼ်ၶတ်း တေဢမ်ႇပၼ်ႁႂ်ႈႁဵတ်းၼႆၶႃႈၼေႃႈ။ ၵေႃႈ ဢမေႇရိၵၢၼ်ႇၼႆႉ တေလႅပ်ႈတေထွမ်ႇၼႃႇ လႅပ်ႈတေဢမ်ႇထွမ်ႇ။ ၵေႃႈၼႆ ၽႄႈၶႄႇသဵတ်ႈၵေႃႈ မႃးမိူၼ်ၸိူင်ႉၼင်ႇ မႃးမိူၼ်ၸိူင်ႉၼင်ႇသိင်ႇၵပူဝ်ႇၶႃႈၼေႃႈ။ မိူၼ်ၸိူင်ႉၶဝ်ဝႃႈ မၼ်းၵေႃႈ မႃးတီႈသိင်ႇၵပူဝ်ႇၵေႃႈ တိုၵ်းသူၼ်းဢဝ်ၼႂ်းၵုၼ်ဢေးသျႃးၼႆႉ တင်းသဵင်ႈ တႃႇတေႁပ်ႉမိုဝ်းၶႄႇဝၼ်းမိူဝ်းၼႃႈၼၼ်ႉ တိုၼ်းတေလႆႈႁူမ်ႈႁႅင်းၵၼ် ယဝ်ႉၵေႃႈ တိုၼ်းလႆႈႁူမ်ႈႁႅင်းၵၼ် ယဝ်ႉၵေႃႈ တေလႆႈၸႂ်ႉငိုၼ်း တႃႇသၢင်ႈၶိူင်ႈလၢၵ်ႈၼၢၵ်ႈ ႁႄႉၵင်ႈၸိုင်ႈမိူင်းၼၼ်ႉ တေလႆႈဝႆႉၵႃႈၶၼ်လမ်ႇလွင်ႈၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ သင်ဝႃႈၶႄႇလုၵ်ႉလၢမ်းမႃးၼႆ တေဢမ်ႇႁပ်ႉမိုဝ်းလႆႈၼႃႇ မၼ်းဝႃႈဝႆႉၸိူင်ႉၼၼ်ၶႃႈ။ ဢၼ်ၼၼ်ႉတႄႉ တီႈပၢင်ၵုမ်တီႈၼၼ်ႈၼႆႉ မၼ်းပဵၼ်ၵူၼ်း ပဵၼ်ၽၢႆႇၵၢၼ်သိုၵ်းလၢႆလၢႆၶႃႈ တီႈၶဝ်ၵႂႃႇတီႈၼၼ်ႈၼႃႇ ပဵၼ်ထႆးၶဝ်ဝႃႈ ၵြသူင်ၵလႃးႁူမ်ၼၼ်ႉၶႃႈၼေႃႈ ပဵၼ်ၽၢႆႇၸွမ်ပွင်သိုၵ်းလၢႆလၢႆ တီႈၶဝ်မႃးတီႈၼၼ်ႈၼႃႇ မႃးတီႈသိင်ႇၵပူဝ်ႇၶႃႈၼႃႇ ဝႃႈမိူင်းၵျပၢၼ်ႇၵေႃႈမႃး မိူင်းဢေႃႉသတြေးလီးယႃးၵေႃႈမႃးၶႃႈၼေႃႈ လၢႆလၢႆမိူင်းဢွၼ်ၵၼ်မႃး ၼႂ်းဢေးသျႃးတင်းသဵင်ႈၼႃႇ ဢွၼ်ၵၼ်မႃး မိူၼ်ၸိူင်ႉၼင်ႇ မလေးသျႃးၵေႃႈၵႂႃႇ ထႆးၵေႃႈၵႂႃႇၶႃႈၼေႃႈ ၶဝ်ၵေႃႈဢုပ်ႇၵၼ်တီႈၼၼ်ႈ။ ၵမ်းၼႆႉ တၢင်းၽၢႆႇထႆးတႄႉ မိူၼ်ၸိူင်ႉၼင်ႇ ၶုၼ်ၽုမ်းထမ်းၼေႃႈ ၽုမ်းထမ်းၼႆႉ ပဵၼ်ၵြသူင်ၵလႃးႁူမ်မိူင်းထႆးၶႃႈၼႃႇ ပဵၼ်ၽၢႆႇၸွမ်ပွင်သိုၵ်းလူင်မိူင်းထႆး မၼ်းၸဝ်ႈၵေႃႈလၢတ်ႈဝႃႈ တၢင်းမိူင်းထႆးတႄႉ ယိၼ်းလီ တႃႇတေၵမ်ႉထႅမ်တင်းဢမေႇရိၵၢၼ်ႇၼႆၶႃႈၼႃႇ။ မၼ်းၸင်ႇဝႃႈ ဢမေႇရိၵၢၼ်ႇၼႆႉၵေႃႈ ႁဵတ်းမႃးၵေႃႈ လႆႈဝႃႈ ပဵၼ်ၽွၼ်းလီတႃႇလၢႆလၢႆၸိုင်ႈမိူင်းၼၼ်ႉၶႃႈၼႃႇၼေႃႈ။ ၼႂ်းၵႂၢမ်းမၢႆၶွင်မိူင်းထႆးၵေႃႈ တိုၵ်ႉတေၸုၵ်းယူႇၽၢႆႇဢမေႇရိၵၢၼ်ႇယူႇၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ဢမ်ႇဝႃႈတေပဵၼ်တၢင်းၽၢႆႇထႆးၵေႃႈလီၼေႃႈ ဢၼ်ၵိူင်းၵႂႃႇၽၢႆႇၶႄႇၼႆႉ တီႈၶဝ်ၵႂႃႇၵၼ်ပၢင်ၵုမ်တီႈသိင်ႇၵပူဝ်ႇၼၼ်ႉ ၵိူင်းၵႂႃႇၽၢႆႇၶႄႇၼႆႉ ပဵၼ်မလေးသျႃးၶႃႈၼေႃႈ။ မလေးသျႃးၼႆႉ မႁႃႇထေးၼေႃႈ မႁႃႇထေးၼႆႉ ပဵၼ်ၸွမ်ၽွင်းလူင်ၵေႃႉၵဝ်ႇၶွင်မလေးသျႃး မိူဝ်ႈၵူႈပွၵ်ႈၶႃႈၼေႃႈ။ ႁိမ်ၵၼ် ပေႃးလႆႈယဵပ်ႇၵၼ်ၼႃႇ ၸင်ႇဝႃႈမၼ်းၵိၼ်းမွၵ်ႈၵၼ်ၼႃႇၼေႃႈ။ ယွၼ်ႉပိူဝ်ႈၼႆ ၶဝ်ႁွင်ႉဝႃႈ ဢမ်ႇၸႂ်ႉၼမ်ႉၵတ်ႉၸဝ်ႈၵဝ်ႇၼေႃႈ၊ ဢမ်ႇၸႂ်ႉၼမ်ႉၵတ်ႉၸဝ်ႈၵဝ်ႇ၊ ဢမ်ႇၸႂ်ႉတၢင်းၶႅၼ်ႇၸဝ်ႈၵဝ်ႇ။ တၢင်းၶႅၼ်ႇၸဝ်ႈၵဝ်ႇ ၸဝ်ႈၵဝ်ႇမီးၼၼ်ႉ ယွမ်းၸုၼ်ႉယွမ်း ယွၼ်ႉပိူဝ်ႈၸိူင်ႉၼႆ မိူင်းႁဝ်းၶႃႈၼႆႉ တွမ်သင်ၵႂႃႇႁၼ်တူၼ်ႈမႆႉ ယင်းယုၵ်ႉမိုဝ်းဝႆႈၶႃႈၼႃႇ။ ဝၼ်းမိူဝ်ႈၼႆႉ ႁၼ်မၢၵ်ႇႁိၼ်ၼေႃႈ တူၺ်းၵႆၵႆ ပဵၼ်ႁၢင်ႈၽြႃးၼႆ ယင်းယုၵ်ႉမိုဝ်းဝႆႈထႅင်ႈ မိူင်းတႆးၶဝ်ၼႆႉ။ ၸင်ႇဝႃႈ ဢၼ်ၼႆႉၼႆႉ မၼ်းဢမ်ႇၸၢင်ႈႁဵတ်းႁႂ်ႈၸိူဝ်ႉၶိူဝ်းၵႅၼ်ႇၶႅင်၊ ဢမ်ႇၸၢင်ႈႁဵတ်းႁႂ်ႈဝၢၼ်ႈမိူင်းလွတ်ႈၽေးလႆႈ။ လိူဝ်သေဢမ်ႇလွတ်ႈၽေးယဝ်ႉၼႆ ပိူၼ်ႈတေမႃးဢဝ်ၶူဝ်းၶွင်ႁဝ်းယူႇဝႆႉၼိူဝ်မၼ်း မိူၼ်ၼင်ႇႁႆႈၼင်ႇၼႃးႁဝ်း ပိူၼ်ႈပႆမႃး မၢင်တီႈၵေႃႈ ပိူၼ်ႈမႃးသိုဝ်ႉဢဝ် ပေႃးသိုဝ်ႉပေႃးသိုဝ်ႉပေႉ၊ မၢင်တီႈၵေႃႈ ပိူၼ်ႈမႃးတဵၵ်းတဵင်ဢဝ် ဢဝ်လၢႆယိုတ်းဢဝ်။ ပိူၼ်ႈႁၼ်ဢီႈသင်လႃႇ တႂ်ႈၼၼ်ႉပိူၼ်ႈမီးၵႅတ်ႉ တႂ်ႈၼၼ်ႉမီးၶမ်း တႂ်ႈၼၼ်ႉမီးထၢၼ်ႇႁိၼ် တႂ်ႈၼၼ်ႉမီးရႄႇထၢတ်ႈ လၢႆၸိူဝ်ႉလၢႆလွင်ႈ။ ပိူၼ်ႈမႃးဢဝ်ၵႂႃႇၶွင်ႁဝ်းငၢႆႈငၢႆႈၶႃႈၼႃႇ။ လိူဝ်သေမႃးဢဝ်ၵႂႃႇငၢႆႈငၢႆႈ ႁဝ်းပႆသူင်ႇႁႅင်းၵူၼ်းၼႃႇ ၵႂႃႇႁဵတ်းသိုၵ်းၵႂႃႇ မႃးဢဝ်ႁူမ်ႇလူမ်ႈပၼ်ၶဝ်ထႅင်ႈၶႃႈ။ ဢၼ်ၼႆႉ ၵူၼ်းမိူင်းႁဝ်းၶႃႈသုမ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်လွင်ႈတၢင်းၶၢဝ်ႇငၢဝ်းငဝ်းလၢႆး ၼွၵ်ႈမိူင်း မိူင်းထႆးလႄႈ ၵမ်ႇပူးၶျႃး ႁူမ်ႈပႃးတင်း ယူႇၶရဵၼ်းလႄႈ ရတ်ႉသျႃး ဝၼ်းမိူဝ်ႈၼႆႉၵေႃႈ ၼပ်ႉပႃး တင်းပၢင်ၵုမ်တီႈမိူင်းသိင်ႇၵပူဝ်ႇၶႃႈၼေႃႈ။ ယဝ်ႉၵေႃႈ မႃးတႅၵ်ႈၼႄပႃးမိူင်းႁဝ်းၶႃႈၼႆ ယုမ်ႇယွမ်းပီႈၼွင်ႉၶဝ် လၢႆလၢႆၵေႃႉၵေႃႈ တေလႆႈၸႂ် လၢႆလၢႆၵေႃႉၵေႃႈ တေပႆႇၶဝ်ႈၸႂ်ၵေႃႈ တေမီးၼႆ။ သိုင်ႈၵေႃႈယဝ်ႉ သင်ၸိူဝ်ႉဝႃႈလႆႈၸႂ်ၼႆၵေႃႈ ၸွႆႈတဵၵ်းတိတ်းတၢမ်းပၼ် ယဝ်ႉၵေႃႈ ပၼ်ႁႅင်းၵၼ် ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ၼမ်ၵူႈၵေႃႉၼႆၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ယွၼ်းလႆႈတွင်ႈတၵ်ႉမႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်မႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈ။ မႂ်ႇသုင်ၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။